ၶူဝ်ၸႃႉ မႃႉသမ်ႉဢမ်ႇတၢႆ ဢမ်ႇပႆႇၶႂ်ႈၶၢမ်ႈ ၵူႈပွၵ်ႈမၼ်းယၢမ်ႈဝႆႉၼႃႇ တွၼ်ႈတႃႇပွၵ်ႈၵမ်းၼႆႉ လၢၵ်ႇပိူင် ၵူႈယိူင်ႈၸၢႆး ဢၢႆႈထတ်းသွၼ်ႇ သင်ပီႈဢၢမ်းၵႂၢင်ႈ မီးဢၵျွင်းသင်။ ပေႃးဝႃႈ ဝူၼ်ႉၼိုင်ႈဝူၼ်ႉသွင် ၶိုင်ပွင်ၸဵၼ်ၸႃး ၶိုၼ်ႈမႃးသွၵ်ႈတူၺ်း ပႃႇတၢင်းၼႃႈ ၵိုၵ်းဢိၵ်ႇတၢင်းလင် ၸိုဝ်ႈၸႂ်ႈ တူၺ်းမုင်ႈၼိူဝ်တႂ်ႈဝႆႉ ဢၢဝ်ႈ ၸင်ႇတင်းမႃးတီႈတႂ်ႈၶူဝ် ဢဝ်တူဝ်မႃးတူၺ်း ဢလူၺ်း ထၢင်ႇဝႃႈပဵၼ်ၽႂ် တင်းတႄႇမုၼ်သႂ်ၵေးၸူး တူၺ်းလူးမႄႈႁဝ်း သမ်ႉႁဵတ်းသင် ပွႆးၵႂႃႇ ပွႆးၵေႃႈဢမ်ႇၵႂႃႇ။ ၵေႃႉမႄႈၵူၼ်းထဝ်ႈ ၸင်ႇဝႃႈ ဢၢႆႈဢိူၺ်း ဢၢႆႈ ဢမ်ႇငၢႆႈၼင်ႇၵဝ်ႇ ယၢမ်းၽဝ်ၵဝ်မႄႈ ၶဝ်ႈၵႄႈပွႆးယႂ်ႇ ၼွင်ႉမႂ်းႁၼ်သႂ်ႇယဝ်ႉ ႁေႃႇၶဝ်ႈပၼ်ယိုၼ်ႈမႃႇတႃႇ ၵဝ်မႄႈႁင်းၵွႆး ပေႁႂ်ႈၵိၼ်တီႈၼႂ်းပွႆးၼႆဝႃႈ။ ၵွပ်ႈဢၼ်မႄႈႁဝ်းႁၢင်ႈၸႃႉ ၵူဝ်ပျႃႉသရေႇ ယွမ်းဢေႇတူၵ်းသေႃး လီဢၢႆတႆးၵေႃႉပီႈၼွင်ႉၸိူဝ်းမွၵ်ႇ ၸင်ႇႁႂ်ႈမႄႈႁဝ်းယၢၼ်ဢွၵ်ႇ ဝႃႈၼင်ႇၼႆ မွၵ်ႇၶႆႈဝႃႈၸႃႉ ၸူးလုၵ်ႈၸၢႆးလူင်။ ၵေႃႉဢၢႆႈၸင်ႇဝႃႈ ဢေႃႈ ၼွင်ႉၵဝ်သမ်ႉဢႃးပဵၼ်ၼႆ ႁဝ်းၵၼ်ႉလုၵ်ႉသေတၢင်းၵႆဢၢၼ်းမႃး မၼ်းသမ်ႉလိုမ်းသေႁဝ်းႁႃး ပျေႃႇသိူဝ်းသူင်ႇတေႃႇပိူၼ်ႈ မၼ်းၵႅၼ်ႇသင်ပေလိုမ်းငိုၼ်းၼႆယၢမ်း ဝႃႈဢၼ်ပေႃးၼၼ် ႁၢင်ႈႁႃးမီးလုၵ်ႈတင်းသွင် ဢမ်ႇတၢပ်ႈထိုင်ထွင်ႈၼႂ်းပွႆး ၶိုၼ်းတေၸွမ်းႁွႆးဝၢၵ်ႈတၢင်းလူင် မိူဝ်းပွၵ်ႈဝၢႆႇပႅၼ် ၵွႆးႁႂ်ႈမႄႈႁဝ်းၵိၼ်ၶဝ်ႈၵပ်းၼမ်ႉၶႄၵႂႃႇ ၶႃႈလုၵ်ႈၸဵပ်းၸႂ်ၼႃႇၼႃႇတီႈၼႆႈ ပေႉမႃးၶႂ်ႈႁႂ်ႈမဝ်ႇထၢတ်ႇ မၼ်းၽၢတ်ႇမႄႈဢွၵ်ႇၽႃႉၵႂႃႇၶဝ်ႈ ၼႂ်းမဵဝ်းဝဵင်းမၢၼ်ႈ မၼ်းပေႉၸဵဝ်းလိုမ်း ဢဝ်ႁႂ်ႈတင်းၼမ်ႉတႃမႄႈႁဝ်းလႆႈလႆၸိုမ်းယဝ်ႉၼေႃႈ။ ၸၢႆးဢၢႆႈၸႃႇၼႃႇ ႁွင်ႉဢဝ်ၵေႃႉမႄႈမႃႇတႃႇ ယၢၼ်ယႃႇၶိုၼ်းပွၵ်ႈတီႈၼွၵ်ႈၼႃးပၢင် ဢမ်ႇထၢင်ႇဝႃႈဢမ်ႇထၢင်ႇ ၼွင်ႉဢွၼ်ႇပီႈ ၼွင်ႉယီႈမႂ်းပေႁၢမ်းငႅၼ်ႇ တၢင်းႁူႉတၢင်းႁၼ် ႁဵတ်းၼၼ် ပေႃးဢၼ်ဝၢႆးပွႆး လွႆးလွႆးၶၢဝ်းႁိုင် ၵေႃႉၼွင်ႉၶိုၼ်ႈထိုင်ၸူးၸၢႆး ၵႂၢမ်းပၢႆးဢုပ်ႇၸူးၵၼ်သုၼ်ႇၶေႃး ဢေႃႈ တေႇယၢမ်း ၸၢႆးယီႈသေၵေႃႈ မီးၵႂၢမ်းလၢမ်းတၢမ်ႇ မႃးထၢမ်ၶိုၼ်းၸၢႆးပၢႆး ယၢင်ႇႁဵတ်းသင်လိုမ်းမိူဝ်း ၼႂ်းဢၼ်ပွႆးသိူဝ်းၼွင်ႉႁဝ်း သၢင်ႈဝၼ်းၼၼ်ႉ ၸၢႆးပီႈဢမ်ႇၵႂႃႇၼႆ။ ၵေႃႉပီႈၸင်ႇဝႃႈ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ၼွင်ႉပီႈ ၼွင်ႉယီႈ ၼႃႈၸိုင်ၼႃႈၵီႈသၢင်ႇတေႃႇ မၼ်းၼေႃႈၸႂ်မိူၵ်ႈ မေႃလိူၵ်ႈၼႃႈတႃၼႃႈၼႅၼ်ႈ တိုၼ်းၵႅၼ်ႇႁၵ်ႉၽၢႆႇပိူၼ်ႈ လိုမ်းမႄႈမႃႇတႃႇ ၵဝ်ဝူၼ်ႉၸဵၼ်ၸႃး ၸႂ်ပီႈၸဵပ်းၵွပ်ႈမႂ်းမႃးယဝ်ႉၼႆ။ ႁဵတ်းသင် ဢမ်ႇႁႂ်ႈမႄႈႁဝ်းသဝ်းယူႇ ပၢင်မူႇၵူၼ်းထဝ်ႈ မႂ်းသမ်ႉဢဝ်ၶဝ်ႈၸွၵ်းႁေႃႇ ၼႄၽေႃႇသွင်ႇတၢင်ႇတီႈ ၼွင်ႉယီႈမႂ်းပေႉလိူင်ႇၼႃႇ လိူဝ်ထၢၼ်ႇၼႆ။ မႄႈႁဝ်းပေႃးမႃးၵိၼ်ၶဝ်ႈဢႅမ်ႇၼမ်ႉ တီႈဢၼ်တႂ်ႈၶူဝ် မႃႉၵဝ်ပေႃးၵူဝ်ၽိတ်းမုၼ်ၽိတ်းငဝ်း မႃႉၵဝ်ပေႃးဢၼ်ၵိုတ်းသဝ်း ၵႂႃႇထူပ်းႁၼ်ၵုင်ႇမႄႈၵူၼ်းထဝ်ႈ ၵဝ်ၸင်ႇၶိုၼ်းႁွင်ႉတၢင်းပဵၼ်ႁူၼ်တဝ်ႈ ဢူဝ်ႈ တႄႉၼႆ ဝႃႈတီႈၼွင်ႉၸၢႆး ၶမ်းႁၢႆတႃသႂ် ဝၼ်းၼႆႉ ပိူၼ်ႈဝႃႈမႂ်းပဵၼ်လဝ်းပၢၼ်း ထၢင်ႇဝႃႈမႂ်းသၢၼ်ၸႂ်လီ တင်ႈတႄႇပွင်ပီ ၸူဝ်ႈၵႅပ်ႉမီးလူမ်း လီၸူမ်းယဝ်ႉပေႃးဢၼ် ယၢမ်းမိူဝ်ႈတႅၵ်ႇၵႂႃႇ မၼ်းဢမ်ႇၶႃႈလႄႈ မႂ်းဢမ်ႇဝူၼ်ႉတူၺ်း မိူဝ်ႈႁဝ်းယင်းဢွၼ်ႇ မႄႈႁဝ်းၸေးၸေးၸွၼ်ႇၸွၼ်ႇ သွမ်ႈၶဝ်ႈ ထူဝ်ႇၼဝ်ႈမီးၸီႇ ဢီႇမဵတ်ႉမီးၶူဝ်ႈ မၢင်ပွၵ်ႈ မႂ်းႁႆႈတႃႁူဝ်ယမ်ယွတ်ႇ မႄႈႁဝ်းမႃးၵွတ်ႇယဝ်ႉမဝ်ႇငၢႆႈ ထၢင်ႇဢၢႆႈၸၢႆးပီႈႁဝ်းၼၵ်းတႅၼ်းၵႂႃႇ ၶမ်းမႄႈပေႃးၸႃႉႁင်းပီႈပဵၼ်ၸၢႆး မႂ်းသမ်ႉၶူမ်းၵေႃႈ ၶမ်းမႄႈႁဝ်းၸၢင်ႈ မေႃလုပ်ႈမေႃယၢႆးမႃးယဝ်ႉ။ တူၺ်းလူ မိူဝ်ႈယၢမ်းႁဝ်းမႄႈလုၵ်ႈၽၢၼ်ၼႅၼ်ႈ ႁဝ်းမႄႈလုၵ်ႈၽၢၼ်ၼႅၼ်ႈ ၽႃႈၽႅၼ်မႄႈႁဝ်းယွၵ်ႇဝႆႉပဵၼ်တီႈ ပဵၼ်တီႈ ပုၼ်ႈတႃႇၸၢႆးယီႈသမ်ႉဝႃႈဢၼ်မႂ်ႇ ၽႅဝ်သႂ်ႇၽႃႈလႅင်း ယၢမ်းမိူဝ်ႈႁဵတ်းၸႃႉ ၶဝ်လႆႈတူဝ်မႃး မႄႈႁဝ်းဢဝ်ၽိူင်းႁဵတ်းမႅင်ႇ ပွင်တႅင်ႁၵ်းတေႃႇလုၵ်ႈ သၢႆသုၵ်ႈလၢႆထႃႈ ပဵင်းႁၵ်းဝၼ်းၼႂ် မၢင်ပွၵ်ႈၼွင်ႉၸၢႆးၶဝ်လႆႈတူဝ်ၵႂၢႆး ၶဝ်ပေႃးဢမ်ႇၵိၼ် မႄႈႁဝ်းၸႂ်ႉပီႈဢဝ်လိၼ်ႁဵတ်းဢဝ် သမ်ႉႁႂ်ႈမီးၶဝ်ယၢဝ်းယၢဝ်း ၽွင်းၶၢဝ်းထုၵ်ႇမႃးၸႂ်ႉ ၸင်ႇသမ်ႉၵိၼ်ၶဝ် ဢဝ်လႆႈယၢမ်း တေႃႇထိုင်မႄႈႁဝ်းသိုဝ်ႉလႆႈလႅင်ဢႅၼ်ႇ ႁႂ်ႈမႂ်းၶီႇၵႂႃႇၵူႈတီႈၵူႈလႅၼ်တၢင်းယၢဝ်း ဢမ်ႇပၼ်ပီၵဝ်ပီသၢဝ်းတၢင်းပႆ ပေႃးသမ်ႉထိုင်ၵႆၼၢၼ်းမႃး လႃႇပႃးမႄႈႁဝ်းႁၵ်ႉပႅင်းၸႂ် မိူဝ်းသွၵ်ႈၸွတ်ႇယွမ်း။ ႁႂ်ႈမႂ်းလႆႈမီးတႆးၵေႃႉ ၸွမ်းၶျေႃႉၵူႈထႃႈ ႁႂ်ႈမီးပိင်ႇၺႃႇသေၵေႃႈ ၸွမ်းထွၵ်ႈ ယၢမ်းပွၵ်ႈၶဝ်ႈၽၵ်းႁႅၼ်းမႅင်ႇ ပွင်တႅင်ႇပႂ်ႉဢမ်ႇၽၢတ်ႇ ယွၼ်းထွမ်ႇသဵင်လုၵ်ႈၸၢႆးပႅင်း ၶၼ်ဝႃႈတိုၼ်းႁၵ်ႉၶမ်မႄႈလိူဝ်ႁႅင်းၼႆယဝ်ႉ။ ထိုင်တီႈယႂ်ႇယဝ်ႉမေႃၵႂႃႇ ပိင်ႇၺႃႇဢွၼ်တဝ်ႈ ၽႅဝ်ၶဝ်ႈဝဵင်းပျေႃႇ ထူပ်းတေႃႇၸိူဝ်ႉၼွႆႉငိူၼ်ႈ ၽၢႆႇပိူၼ်ႈဢဝ်ၸွမ်းႁိူၼ်းယေး သမ်ႉပေႃးလိုမ်းပႅတ်ႈတၢင်းလင် ၸႂ်သင်ပေႉမႃးၸဵဝ်းဝဝ်း မိူဝ်းသဝ်းၵုမ်ႇတဵမ်ၸေး ဢမ်ႇငႄႈ ပေႃးတၢၼ်ႇမႂ်းဢမ်ႇမီးမႄႈလူင်ယၢမ်း ၼင်ႇၼႆ ၸၢႆးဢၢႆႈၶိုၼ်းၼႄၽေပၼ်ၶမ်းႁၢႆး ၼွင်ႉၸၢႆးၵူၼ်းႁၢၼ် ၽွင်ႈပၢၼ်ယင်းသေ ႁၵ်ႉတင်းမႄႈလႃႉၽေၸဝ်ႈၵဝ်ႇ။ ၸၢႆးဢီႈၸင်ႇဢၼ်ၸွမ်းဝူၼ်ႉၸေးၸွတ်ႇ ၼမ်ႉတႃပေႃးယွတ်ႇၶိုၼ်းႁႆႈ ၵွပ်ႈလႆႈၽိတ်းပိူင်ႈလူင်ၵႂႃႇ ဝႃႇၸႃႇၶျေႃးယွၼ်ႇဢူၼ်ႈယၢမ်းၽဝ်ႇ ၶိုၼ်းႁူႉတူဝ်မႃး ယွၼ်းဝႆႈၸူးမႄႈလႃႉပႃးၸဝ်ႈယဝ်ႉ။ ၵႃႈၼႂ်းဢသိူၵ်ႈဢပုမ်ႇၸုမ်ႇၸေး ၵူႈႁိူၼ်းၵူႈယေးႁႂ်ႈတုင်းထွမ်ႇ ဢဝ်သၽေႃးလႆႈၼေႃႈ လၢတ်ႈၶႆႈၸွမ်းပုင်ႇၶိူဝ်းၵုင်ႇ မႄႈဢွၵ်ႇၽႃႉယႂ်ႇၵႂၢင်ႈ တၢင်ႇႁၢင်ႈတူဝ်ၵဝ်ႇဝၼ်းသၢႆ။ ဢပုမ်ႇဝုတ်ႉထုဢၼ်ဝႃႈၼႆႉ မၢင်မဵဝ်းသေၵေႃႈ မိူဝ်ႈဢၼ်မီးၽြႃး မၢင်ဢၼ်သမ်ႉပဵၼ်ဝၢႆးၽြႃး မီးမႃးသိုပ်ႇတွင်းမၢႆမွၵ်ႈၶႆႈ ၵၼ်ယၢမ်း သႃႇရၵသၢၵ်ႈသေႇၼႆႉၸမ် ႁဝ်းမႃးပၢႆးတမ်းၼႄပၼ် ၵွပ်ႈဢၼ်ၶိင်းႁႃးပဵၼ်မႃးယဝ်ႉ ၵမ်းပၢႆၶိုၼ်းႁူႉပွင်ႇၽၢႆ။ ၶႃႈႁဝ်းမေႃလိၵ်ႈသၢင်ႇယီႈသေၵေႃႈ ႁွတ်ႈတီႈဝဵင်းယႂ်ႇ ၽႅဝ်သႂ်ႇမူႇၸေႊ ၵေႃႉမႄႈမၢၼ်ႇဢိၼ်ႇ ဝၢႆႇဝိၼ်ႇပႂ်ႉမႅဝ်ႇၼႃႈၶွၼ်ႇသၢႆ တီႈမၢၼ်ႈဢၢႆ ပၼ်ၵႆႉမိူဝ်းၸႂ် ဢပုမ်ႇမိူဝ်ႈဝၼ်းၵွၼ်ႇ ၶိုၼ်းၶႆႈၼႄႁႂ်ႈယႂ်ႇယႂ်ႇမႃးယဝ်ႉ။ ၸင်ႇဝႃႈ ဢပုမ်ႇၵူၼ်းထဝ်ႈမိူဝ်ႈၵွၼ်ႇ ၶႃႈႁဝ်းသၢင်ႇဢွၼ်ႇၸၢႆးယီႈ ၶိုၼ်းမႃးလိတ်ႈၵီႈပၢႆးမႅင်ႇ ထုၵ်ႇသႅင်ပိၵ်ႇၼွင်ႉ ၵူႈတီႈလၢႆၽၢႆႇတွင်းဢဝ် ႁႂ်ႈဢၼ်ႁူႉၸၵ်းၵျေးၸူးလႃႈသႅင် ယႃႇႁႂ်ႈၸႂ်ၶႅင်လိုမ်းႁိူၼ်းလိုမ်းယေး ယၢမ်းဢၼ်တၼ်းၸေး ယႃႇလိုမ်းၶဝ်ႈၵုင်ႇပေႃႈၵုင်ႇမႄႈလူင်ဢိူၺ်းၼႆ။ ႁႂ်ႈဢၼ်ဢွၼ်ၵၼ်မေႃႁၼ်ၵျေးၸူး တၢင်းထုၼ်းၼမ်ႉၼူမ်းမႄႈႁဝ်း ဢဝ်တွမ်လဵင်ႉသႂ်ႇဢူႈ သမ်ႉဝႃႈဢမ်ႇၸၢင်ႈပွၵ်ႈဝၢႆႇ တၢင်းၽၢႆႇၵႆထူၼ်ႈ ယႃႇပေယူႇမူၼ်ႈလိုမ်းၵုင်ႇ ၸေးၸုင်ႇၶဝ်ႈဢိၵ်ႇၼမ်ႉ ၽၢၵ်ႇယိုၼ်ႈၽႅဝ်သူႇ မၼ်းထုၵ်ႇထႅမ်ႁွင်ႈ ဢၼ်လွင်ႈငိုၼ်းတွင်းၼႆႉယဝ်ႉ။ ၵႃႈၼႆႉ ၶပ်ႉယိုင်ႈပုၵ်ႉၼိုင်ႈ လင်ႇၵႃႇတွၼ်ႈတႃႇ ပထမသႂ်ႇၸပ်း ၼႂ်းမူႇပိုင်ႁူဝ် ၸိူဝ်းဢၼ်ၶိင်းၼၢႆးယိင်းၸၢႆး မႃးထိုင်သဝ်းႁိုင်ဢႃးလႃး ၵူဝ်ဢၼ်ၼဵတ်ႈမႃးယၢပ်ႇ တင်းတူဝ်ဢွၵ်ႇပၢႆႈ ၵူဝ်ၶၢၼ်ႉတုင်းထွမ်ႇ ၶိူဝ်းယီႈတင်းဢၢႆ ၶိူဝ်းမႄႈပဵၼ်မၢႆႈ ႁဝ်းၼင်ႈတိၼ်ၵူၼ်းၼႆၵေႃႈ မီးၽိုၼ်းမီးလၢႆး ၵႃႈၼႆႉၵမ်းၼိုင်ႈၵွၼ်ႇတႃႉ သူဢိူၺ်းသူၼေႃႈ။ သႃႇထု သႃႇထု သႃႇထု။ တွၼ်ႈၵၼ်ၼိုင်ႈ ပဵၼ်ဢၼ်သုတ်းတီႈၼႆႈၶႃႈဢေႃႈ။